မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 5 မႂ်ႇ 13 ၶမ်ႈ တေႃႈမႅၼ်ႈဝၼ်းထီႉ 10 လိူၼ်ဢေႇပရႄႇ ပီ 2025 ၶႃႈၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇ တွၼ်ႈဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းၵူဝ်းၵၢင်ႉ MNDAA တေၵဵပ်းၶွၼ်ႇယွၼ်းငိုၼ်းၵူၼ်းၵႃႉၶၢႆ တီႈဝဵင်းသႅၼ်ဝီ၊ သိုၵ်းမၢၼ်ႈပွႆႇမၢၵ်ႇသႂ်ႇတီႈဝဵင်းၼွင်ၶဵဝ် ၵူၼ်းမိူင်းမၢတ်ႇၸဵပ်းၼိုင်ႈၵေႃႉ၊ ၵူၼ်းဝၢၼ်ႈတီႈဝၢၼ်ႈလဵင်းလီ ၼႂ်းၸႄႈဝဵင်းပၢင်လွင်း လူဝ်ႇတၢင်းၸွႆႈထႅမ် တႃႇပူၵ်းပွင်ၶိုၼ်းႁိူၼ်းယေး တေဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၵႂႃႇၶႃႈဢေႃႈ။ ဝၢႆးလင်ပၢင်ယၢၼ်ႇသိုၵ်း 1027 သိုၵ်းၵူဝ်းၵၢင်ႉၵုမ်းၵမ်ဝႆႉဝဵင်းသႅၼ်ဝီမႃး မီးၶၢဝ်းတၢင်းပီပၢႆယဝ်ႉ။ တႃႇပူၵ်းပွင်ၶိုၼ်းႁိူၼ်းယေး တႃႇတင်ႈတူဝ်ၵၢၼ်ပၢႆးမၢၵ်ႈမီးၵေႃႈ ၵူၼ်းမိူင်းႁဝ်းတိုၵ်ႉမီးလွင်ႈယၢပ်ႇ။ ႁဵတ်းၵၢၼ်ၵေႃႈလႆႈၵႃႈႁႅင်းဢေႇ၊ ၶၢႆၶူဝ်းၵုၼ်ႇလႄႈ ၽၵ်းယွႆႈၼၢင်းၶဵဝ်ၵေႃႈ ဢမ်ႇလႆႈၼမ်ႉမျၢတ်ႈၼမ်ႉတွၼ်းၼမ်။ ၽွင်းၼႆႉ သိုၵ်းၵူဝ်းၵၢင်ႉသမ်ႉ ၶိုင်ၵဵပ်းၶွၼ်ႇယွၼ်းငိုၼ်းထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်းဝဵင်းသႅၼ်ဝီ ယူႇယၢပ်ႇၵိၼ်းၸႂ်မႃး ၵူႈမိုဝ်ႉၵူႈဝၼ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၵႃႉၶၢႆႁႃၸဝ်ႉၵိၼ်ၶမ်ႈၵေႃႉၼိုင်ႈတႄႉ လၢတ်ႈတီႈႁဝ်းၶႃႈဝႃႈ ယၢမ်းလဵဝ်ႁဵတ်းၵၢၼ်ၵႃႉၶၢႆသေတႃႉ မၢင်ဝၼ်းၵေႃႈလႆႈၶၢႆ မၢင်ဝၼ်းဢမ်ႇလႆႈၶၢႆလႄႈ တိုၼ်းလၢင်းဢမ်ႇလႆႈၵေႃႈမီး။ ၽွင်းၼၢင်းႁႃငိုၼ်းယၢပ်ႇၸိူင်ႉၼႆ တႃႇလဵင်ႉၼႂ်းၼႃႈႁိူၼ်း တႃႇသိုဝ်ႉၵိၼ်သိုဝ်ႉယမ်ႉသမ်ႉ လႆႈသိုဝ်ႉၵႃႈယႂ်ႇၵႃႈပႅင်း။ သိုၵ်းၵူဝ်းၵၢင်ႉသမ်ႉလၢတ်ႈဝႃႈ ၽႂ်ၶၢႆတၢင်းၶၢႆၵေႃႈ တေလႆႈသွင်ႇသႂ်ႇပၼ်ၶွၼ်ႇထႅင်ႈ။ ၼႆႉမိူၼ်တင်းမိပ်ႇငႅၼ်းၵူၼ်းမိူင်းထႅင်ႈၵူၺ်းၼႆၶႃႈဢေႃႈ။ ပေႃးထိုင်မႃးႁၢင်လိူၼ်ဢေႇပရႄႇ ပီ 2025 ၼႆႉ သိုၵ်းၵူဝ်းၵၢင်ႉတေၸႂ်ႉၵူၼ်းၶၢႆတၢင်းၶၢႆ ပႃးၸဵမ်ၵူၼ်းၶၢႆၽၵ်းၶဵဝ် ၸွမ်းၽၢၵ်ႇၶၢင်ႈတၢင်း တင်းသွင်ၽၢႆႇ တီႈဝဵင်းသႅၼ်ဝီၼႆႉ ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ ဢၼ်ပိုတ်ႇဝႆႉတီႈႁိမ်းတူဝ်းၵဵတ်ႉ ဢေးသျေႃးဝေႃး ဢိူင်ႇပၢင်လေႃႉ။ တီႈၵၢတ်ႇမႂ်ႇဢၼ်တေပိုတ်ႇၼၼ်ႉ သိုၵ်းၵူဝ်းၵၢင်ႉႁႂ်ႈၵူၼ်းမိူင်းၶဝ်ၶၢတ်ႈဢဝ်သေမႃးပိုတ်ႇ။ ပေႃးပဵၼ်ႁွင်ႈၶၢႆယႃႈယႃ 1 လိူၼ် တေလႆႈပၼ်ငိုၼ်း 500,000။ ပေႃးပဵၼ်ႁွင်ႈၶၢႆမၢၵ်ႇမႆႉမၢၵ်ႇတွၵ်ႇသမ်ႉ တေလႆႈပၼ် 1 လိူၼ်ၼႆႉ 50,000။ ပေႃးဝႃႈၶၢႆၽၵ်းယိူဝ်ႈၼၢင်းၶဵဝ်သမ်ႉ 1 လိူၼ်ၼႆႉ တေလႆႈပၼ်ငိုၼ်း 20,000 ပျႃး လႄႈ တေလႆႈပၼ်ပႃးထႅင်ႈ ၵႃႈၵဵပ်းယုပ်ႈယၵ်ႉၸိူဝ်းၼႆႉ 1 လိူၼ် 15,000 ပျႃး။ ၶွၼ်ႇတင်းမူတ်းၼႆႉ တေလႆႈသွင်ႇပၼ်တီႈၸုမ်းသိုၵ်းၵူဝ်းၵၢင်ႉ MNDAA ၼႆၶႃႈဢေႃႈ။ ၼႂ်းၶၢဝ်းယၢမ်း ဝၢၼ်ႈမိူင်းသုၵ်ႉယုင်ႈဢူၼ် ငဝ်းလၢႆးဢမ်ႇတၢႆတူဝ်ၼႆႉ သိုၵ်းၵူဝ်းၵၢင်ႉဢဝ်ၽိင်ႈငႄႈၽိင်ႈထုင်း ႁဵတ်းပဵၼ်ၶေႃႈဢၢင်ႈ ႁဵတ်းၼႃႈတိူဝ်ႈသေ ပၼ်ငိုၼ်းၵွင်ၵၢင် ၽူႈယႂ်ႇၵူၼ်းလူင် ၼႂ်းဝဵင်း ၼႂ်းပွၵ်ႉ ၼႂ်းဢိူင်ႇၸိူဝ်းၼႆႉယဝ်ႉ တဵၵ်းၸႂ်ႉႁဵတ်းပွႆးလမ်းၵိုၼ်းၶွၼ်ႇ ပိူဝ်ႈတႃႇလႆႈပိုတ်ႇပၢင်တေႃႇပၢင်လွင်း ဢမ်ႇထၢတ်ႇဢမ်ႇဝႆးၼႆၶႃႈဢေႃႈ။ ၼႂ်းၶၢဝ်းတၢင်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်မႃးၶၢဝ်းတၢင်း 1 ပီ တီႈဝဵင်းသႅၼ်ဝီၼႆႉ မီးပၢင်တေႃႇပၢင်လွင်းၼမ် ႁူင်းမိပ်ႇၼူတ်ႈ ႁူင်းပျေႃႇမူၼ်ႈၸိူဝ်းၼႆႉၵေႃႈ လိူင်ႇၼမ်မႃးတႄႉတႄႉ။ ၼႆႉႁဵတ်းႁႂ်ႈၽိင်ႈယၢမ်ႈၵူၼ်းမိူင်းလူႉၵွႆၵူၺ်းဢမ်ႇၵႃး ဢမ်ႇမီးၽိင်ႈပိူင် လၵ်းပိူင် ႁူမ်ႇငမ်းပၼ်ၵူၼ်းမိူင်းတႄႉတႄႉလႄႈ ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်မႃး ထိုင်တီႈဢဝ်ၵွင်ႈယိုဝ်းတၢႆၵၼ် ဢဝ်ၶွၼ်ႉပေႃႉၵၼ်ထိုင်တၢႆၸိူဝ်းၼႆႉၵေႃႈ မီးၸဵမ်ၸိူဝ်းၼႆႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆး ၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ်ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇ ၶေႃႈထီႉၼိုင်ႈ သင်ႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ်၊ ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ။ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃး ၶဝ်ႈမုၼ်းၶဝ်ႈပွင် ၼမ်ႉဝၢၼ် ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်းသႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်းဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မိူၼ်ႁိုဝ်ၽွင်ႈၼႃႇ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးၼႆႉၼေႃႈ ၵေႃႈၼႆႉ။ သင်ဢမ်ႇသၢင်ႇတေႃႇၼႆၵေႃႈ ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ်ၸင်ႇ ႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈလွတ်ႈၽေး။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈဝႃး ဝၼ်းထီႉ 9 လိူၼ်ဢေႇပရႄႇ ပီ 2025 ၶၢဝ်းယၢမ်းၵၢင်ဝၼ်း မွၵ်ႈ 1 မူင်းပၢႆၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ တီႈဝၢၼ်ႈၼမ်ႉသွင်ႁူး ဢၼ်မီးၸဵင်ႇႁွင်ႇဝၼ်းတူၵ်း ဝဵင်းၼွင်ၶဵဝ် ယၢၼ်ၵႆၵၼ်တင်းဝၢၼ်ႈတွင်းၶမ်း 40 လၵ်းပၢႆၼၼ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ မိူဝ်ႈဝႃးၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း မႃးပွႆႇမၢၵ်ႇသွင်လုၵ်ႈ တႃႇလုၵ်ႈၼိုင်ႈတႄႉဢမ်ႇတႅၵ်ႇ တႃႇလုၵ်ႈၼိုင်ႈသမ်ႉတူၵ်းတႅၵ်ႇတီႈဝၢၼ်ႈၼမ်ႉသွင်ႁူးသေ မီးၵူၼ်းမၢတ်ႇၸဵပ်းၼိုင်ႈၵေႃႉၼႆၶႃႈဢေႃႈ။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ၵူႈဝၼ်းဢမ်ႇထၢတ်ႇ။ ၾၢႆႇသိုၵ်းမၢၼ်ႈၵေႃႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၸွမ်းသၢပ်ႇဝဵင်းၼွင်ၶဵဝ်လႄႈ ၸွမ်းႁိမ်းႁွမ်းဝၢၼ်ႈတွင်းၶမ်းဢမ်ႇထၢတ်ႇၼႆ ၵူၼ်းၸမ်ၸႂ်သိုၵ်းတဢၢင်း TNLA ၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႆႉၶႃႈဢေႃႈ။ ဝၢႆးလင်ၵူၼ်းမိူင်းႁူမ်ႈတုမ် ႁူပ်ႉထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇႁၢဝ်ႈႁႅင်းၼႆႉ တႄႇဢဝ်ဝၼ်းထီႉ 2 ထိုင်ဝၼ်းထီႉ 22 လိူၼ်ဢေႇပရႄႇ ပီ 2025 ၼႆႉ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းပၢင်တိုၵ်းၸူဝ်ႈၶၢဝ်း ဝႃႈၼႆသေတႃႉၵေႃႈ ႁၼ်တေႃႇထိုင်မိူဝ်ႈၼႆႉ ဝၼ်းထီႉ 10 လိူၼ်ဢေႇပရႄႇ ပီ 2025 သိုၵ်းမၢၼ်ႈတိုၵ်ႉၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ယဝ်ႉၵေႃႈထႅမ်ႁႅင်းသိုၵ်း ၽိုတ်ႉၶဝ်ႈၸူးတီႈတပ်ႉသိုၵ်းဢၼ်ၸၢဝ်းၶိူဝ်းၵုမ်းၵမ်ၸိူဝ်းၼႆႉသေ ပဵၼ်ပၢင်တိုၵ်းၵၼ်ဝႆႉဢမ်ႇထၢတ်ႇ။ တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းတဢၢင်းတင်းၸုမ်းဢူၺ်းလီၶဝ် ႁူမ်ႈၵၼ်ႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းမၢၼ်ႈ တီႈဝၢၼ်ႈတွင်းၶမ်းမႃးၼႆႉ တင်ႈတႄႇလိူၼ်ဢေႃးၵၢတ်ႉ ပီ 2024 ၼႆႉၼႆၶႃႈဢေႃႈ။ တီႈဝၢၼ်ႈတွင်းၶမ်းၼႆႉသမ်ႉ မီးဝႆႉတပ်ႉသိုၵ်းမၢၼ်ႈလၢႆတပ်ႉ ပဵၼ်တပ်ႉမၢႆ 345 တပ်ႉ 206 ယဝ်ႉၵေႃႈ တပ်ႉ 406 သေ ယူႇဝႆႉပႃႈတႂ်ႈၵုမ်းၵမ်ၽႅၼ်ၵၢၼ်သိုၵ်း တပ်ႉၵွင်လူင် 902။ ၸုမ်းသိုၵ်းတဢၢင်းတင်းၸုမ်းဢူၺ်းလီၶဝ် ၶဝ်ႈလေႃႇတိုၵ်းသိုၵ်းမၢၼ်ႈၼႆႉ ၶၢဝ်းတၢင်းႁိုင်မွၵ်ႈ 1 လိူၼ်ပၢႆသေ ၵုမ်းၵမ်လႆႈ တပ်ႉသဝ်းၶိူင်ႈၵွင်လူင် တပ်ႉသိုၵ်းမၢၼ်ႈ တပ်ႉမၢႆ 206 လႄႈ တပ်ႉမၢႆ 406။ ၵူၺ်းၵႃႈ ၼႂ်းႁူဝ်ပီ 2025 ၼႆႉသမ်ႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း ၸႂ်ႉတရူၼ်းပွႆႇမၢၵ်ႇသႂ်ႇႁၢဝ်ႈႁႅင်းၵူၺ်းဢမ်ႇၵႃး ပိၼ်ႇလွၵ်းလၢႆးၽႅၼ်ၵၢၼ်တိုၵ်းသေ ၶဝ်ႈလူမ်ႇတိုၵ်းၶိုၼ်းလႄႈ သိုၵ်းတဢၢင်း လႆႈမီးလွင်ႈထွႆထွၼ်ပၼ်သေ ႁဵတ်းႁႂ်ႈသိုၵ်းမၢၼ်ႈၵုမ်းၵမ်လႆႈၶိုၼ်း တပ်ႉပၢင်သဝ်း တပ်ႉမၢႆ 206 လႄႈ တပ်ႉမၢႆ 406။ ၼႂ်းၶၢဝ်းတၢင်းပၢင်ယၢၼ်ႇသိုၵ်း 1027 တင်းသွင်ပွၵ်ႈၼႆႉ သိုၵ်းတဢၢင်း TNLA ၵုမ်းၵမ်လႆႈ ဝဵင်းမိူင်းၵုတ်ႈ ဢၼ်ၶဝ်ႈပႃးဝႆႉၾၢႆႇတႂ်ႈမိူင်း တိူင်းမၼ်းတလေး ယဝ်ႉၼႂ်းမိူင်းတႆးပွတ်းႁွင်ႇသမ်ႉ ၵုမ်းၵမ်ဝႆႉ မိူင်းမိတ်ႈ မိူင်းငေႃႉ မိူင်းလူင် ဝဵင်းၼွင်ၶဵဝ် ဝဵင်းၵျွၵ်ႉမႄး ဝဵင်းမၢၼ်ႈတူင်ႈ ဝဵင်းၼမ်ႉတူႈ ဝဵင်းၼမ်ႉၶမ်း ဝဵင်းၼမ်ႉသၼ်ႇ ဝဵင်းသီႇပေႃႉ ဝဵင်းၵူတ်ႉၶၢႆ ၸဵမ်ၸိူဝ်းၼႆႉၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆး ၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပေႃးထိုင်မႃး ၽွင်းၶၢဝ်းလိူၼ်ႁႃႈ သွၼ်းၼမ်ႉသၢင်းၵျၢၼ်ႇၼႆႉ ၵူၼ်းဝၢၼ်ႈၵူၼ်းမိူင်း ဢွၼ်လိုဝ်ႈၵၢၼ်လိုဝ်ႈငၢၼ်းသေ ၵိၼ်ၵျေႃႇပျေႃႇမူၼ်ႈ လဵၼ်ႈၼမ်ႉၵၼ်။ မၢင်ၸိူဝ်းၵေႃႈ ၶီႇလူတ်ႉၶီႇၵႃး လႄႇဝဵင်းတႂ်ႈဝဵင်းၼိူဝ်။ ပေႃးမႃးတူၺ်းၸွမ်းၼင်ႇ ၽူႈလူင်ႉလႅၼ်ႇၶဝ် ယၢမ်ႈလၢတ်ႈဝႃႈ ၼႂ်း 1 ပီၼႆႉ တေၸၢင်ႈထူပ်းၽေးယူႇသွင်ပွၵ်ႈ။ ပွၵ်ႈၼိုင်ႈၵေႃႈ ပဵၼ်ၽွင်းသွၼ်းၼမ်ႉသၢင်းၵျၢၼ်ႇလႄႈ ထႅင်ႈပွၵ်ႈၼိုင်ႈသမ်ႉ တေပဵၼ်ၽွင်းပီမႂ်ႇလုမ်ႈၾႃႉ။ ပေႃးထိုင်သွင်ၶၢဝ်းၼႆႉၼႆၸိုင် ၵူၼ်းမိူင်းၵႆႉၺႃးၽေးၵိုင်ႉၵၢင်ႉ မၢတ်ႇၸဵပ်းလူႉတၢႆၼမ်။ ယွၼ်ႉၼၼ် ဢၼ်ႁဝ်းၶႃႈထုၵ်ႇလီၾၢင်ႉ ၽွင်းပွႆးသွၼ်းၼမ်ႉၼႆႉၵေႃႈ မိူၼ်ၼင်ႇ ပေႃးႁဝ်းၶႃႈလူင်းလဵၼ်ႈၼမ်ႉၼႂ်းၼွင် ဢမ်ႇၼၼ် ၼႂ်းၵႄႈၼမ်ႉၼႆၸိုင် ဢမ်ႇထုၵ်ႇလီၵႂႃႇလဵၼ်ႈတီႈလိုၵ်ႉမၼ်း၊ ထုၵ်ႇလီလဵၼ်ႈၸွမ်းၾင်ႇမၼ်းၵူၺ်း။ ပေႃးႁဝ်းၶႃႈလဵၼ်ႈၼမ်ႉၵေႃႈ ဢမ်ႇထုၵ်ႇလီလဵၼ်ႈတီႈၵူၼ်းၵိုၼ်းၵူၼ်းၼမ် တေၸၢင်ႈႁဵတ်းႁႂ်ႈတုမ်ႉတိူဝ်ႉၺႃးၵၼ်လႄႈ ထိုင်တီႈၸူမ်ၼမ်ႉၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈ။ ပေႃးပဵၼ်လုၵ်ႈဢွၼ်ႇၼႆၸိုင် ယိင်ႈၶႅၼ်းထုၵ်ႇလီၾၢင်ႉလႄႈတူၺ်းၸွမ်း ယွၼ်ႉဝႃႈလုၵ်ႈဢွၼ်ႇၼႆႉ ၵမ်ႈၼမ်ဢမ်ႇမေႃလူၺ်းၼမ်ႉၵၼ်လႄႈ ၸၢင်ႈၸူမ်ၼမ်ႉလႆႈငၢႆႈငၢႆႈၼႆၶႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးႁဝ်းၶႃႈၶီႇလူတ်ႉၶီႇၵႃး ၵႂႃႇမႃးဝဵင်းတႂ်ႈဝဵင်းၼိူဝ် ဢမ်ႇၼၼ် ၶီႇလူတ်ႉၶိူင်ႈလူတ်ႉၵႃး လႄႇၸွမ်းသဵၼ်ႈတႃႈသၢႆတၢင်းၵေႃႈ ထုၵ်ႇလီၾၢင်ႉတင်းၼမ်။ မိူၼ်ၼင်ႇၽွင်းပွႆးသွၼ်းၼမ်ႉၼႆႉ ၵူၼ်းမိူင်းၵမ်ႈၼမ် တေၵႆႉဢွၼ်ၵၼ်ယူႇၸွမ်းသဵၼ်ႈတၢင်းသေ ႁူတ်းၼမ်ႉၵၼ်ၸိူဝ်းၼႆႉလႄႈ သင်ဢမ်ႇသၢင်ႇတေႃႇၼႆ လူတ်ႉၶိူင်ႈၸၢင်ႈလူမ်ႉၸၢင်ႈပိၼ်ႈ ယွၼ်ႉသဵၼ်ႈတၢင်းမိုၼ်ႈ။ မိူၼ်ၼင်ႇလူတ်ႉၵႃးၵေႃႈ ပေႃးတေၵႂႃႇၶၢဝ်းတၢင်းၵႆၼႆ ထုၵ်ႇလီၵူတ်ႇထတ်းတူၺ်း ၶိူင်ႈလူတ်ႉၵႃးလႄႈ ပလိၵ်ႈလူတ်ႉၸိူဝ်းၼႆႉလီလီ။ ယွၼ်ႉဝႃႈ ၽွင်းပွႆးသွၼ်းၼမ်ႉၼႆႉ ၵူၼ်းဝၢၼ်ႈၵူၼ်းမိူင်း ၵႆႉပဵၼ်ၽေးၵိုင်ႉၵၢင်ႉ လူတ်ႉၽႃႇလူတ်ႉတမ်ၵၼ်။ ယွၼ်ႉၼၼ် ႁဝ်းၶႃႈထုၵ်ႇလီႁေႃႈလွႆးလွႆးလႄႈ တူၺ်းသၢႆႉတူၺ်းၶႂႃပႃး ၵူဝ်ၽႃႇၺႃးၵူၼ်းၶၢမ်ႈတၢင်းၸိူဝ်းၼႆႉ။ လိူဝ်ၼၼ်ႉ ၵူၼ်းႁေႃႈလူတ်ႉၵႃး လီငိူင်ႉဝႄႈလွင်ႈၵိၼ်ၼမ်ႉသူႇရႃႇ တႃႇလွတ်ႈၽေး။ သင်ႁဝ်းၶႃႈ ဝႆႉၾၢင်ႉသေ ၵႂႃႇမႃးၸွမ်းသဵၼ်ႈတႃႈသၢႆတၢင်း ဝႆႉၾၢင်ႉသေ လဵၼ်ႈၼမ်ႉၼႂ်းၼွင် ၼႂ်းၵႄႈၼမ်ႉၼႆၸိုင် ႁဝ်းၶႃႈတေၸၢင်ႈလွတ်ႈၽေး လွင်ႈၵႆႉပဵၼ်ၽေးၵိုင်ႉၵၢင်ႉ ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇၼႆႉ ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ပွၵ်ႈၼႆႉ တီႈဝၢၼ်ႈလႅင်းလီ ၼႂ်းၸႄႈဝဵင်းပၢင်လွင်း ႁိူၼ်းယေးၵူၼ်းဝၢၼ်ႈ မီးလွင်ႈလူႉသုမ်းၼမ် တေႃႇထိုင်ယၢမ်းလဵဝ် ဢမ်ႇမီးၸုမ်းလႂ် မႃးၸွႆႈထႅမ်တူၺ်းထိုင်ပၼ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇၶမ်းသၢင်းငဝ်းဝႃႈ ႁိူၼ်းယေးတႄႉ လႆႈဝႃႈလူႉၵွႆၼမ်ယူႇ ဢမ်ႇလူႉယႂ်ႇသုမ်းၼမ် မိူၼ်ၼင်ႇတၢင်ႇတီႈသေတႃႉ တီႈဝၢၼ်ႈလႅင်းလီၼႆႉ မီးႁိူၼ်းယေးဢၼ်လူႉၵွႆႁၢဝ်ႈႁႅင်း မီးႁူၵ်းလင်၊ ဢၼ်လူႉၵွႆဢိတ်းဢွတ်းသမ်ႉ မီး 10 လင်၊ တင်းမူတ်း ပေႃးမႃးႁူမ်ႈၵၼ် ႁိူၼ်းယေးလူႉၵွႆ မီး 20 လင်ပၢႆ။ ႁိူၼ်းယေးဢၼ်လူႉၵွႆႁႅင်းတႄႉ ယၢမ်းလဵဝ် ၵူဝ်ပဵၼ်ၽေးတေႃႇၵူၼ်းႁိမ်းႁွမ်းပႃးလႄႈ ၵူၼ်းဝၢၼ်ႈၶဝ် လႆႈယႃႉသေ ယၢပ်ႇၽိုတ်ႇ တႃႇပူၵ်းပွင်ၶိုၼ်းႁိူၼ်းယေးၼႆၶႃႈဢေႃႈ။ ယၢမ်းလဵဝ် ၵူၼ်းဝၢၼ်ႈဢၼ်ထူပ်းတၢင်းယၢပ်ႇ တီႈယူႇႁိူၼ်းယေးၸိူဝ်းၼႆႉ လႆႈဢွၼ်ၵၼ်သွၼ်ႈယူႇဝႆႉၸွမ်းႁိူၼ်းယေးပီႈၼွင်ႉ ၵမ်ႈၽွင်ႈၵေႃႈ ႁဵတ်းသုမ်ႉႁဵတ်းသွင်းသေယူႇၼႆၶႃႈဢေႃႈ။ ယွၼ်ႉၽႅၼ်ႇလိၼ်ဝႆၼႆႉသေ ၼႂ်းၸႄႈဝဵင်းပၢင်လွင်း မီးၵူၼ်းလူႉတၢႆသၢမ်ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ လိူဝ်ၼၼ်ႉ ၵူၼ်းမၢတ်ႇၸဵပ်းၵေႃႈ မီးဝႆႉၵမ်ႈၽွင်ႈ။ ႁိူၼ်းယေးၵူၼ်းဝၢၼ်ႈ ဢၼ်လူႉၵွႆတင်းမူတ်း မီးယူႇ 100 ပၢႆ။ ပေႃးမႃးႁုပ်ႈသဵၼ်ႈ ၼႂ်းမိူင်းတႆးတင်းမူတ်းတႄႉ တေႃႇထိုင်ဝၼ်းထီႉ 10 လိူၼ်ဢေႇပရႄႇ ပီ 2025 မိူဝ်ႈၼႆႉ မီးၵူၼ်းလူႉတၢႆ 166 ၵေႃႉ။ ၼႂ်းၼၼ်ႉ ၸွမ်းထုင်ႉၼွင်ႁႆးယႃႈ ၸႄႈဝဵင်းယွင်ႁူၺ်ႈ မီးၵူၼ်းလူႉတၢႆၼမ်သေပိူၼ်ႈၼႆၶႃႈဢေႃႈ။ ၶၢပ်ႈမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။